ၶိူဝ်းပိူၼ်ႈတႄႉ ၵိုင်ႇယူႇ ႁွင်ႉသိုၵ်း ဝႃႈ ႁွင်ႉသိုၵ်းၶိူဝ်းၶဝ်ၼၼ်ႉၶႃႈၼေႃႈ။ ဢမ်ႇဝႃႈ သိုၵ်းပလွင်ဢႃႈ သိုၵ်းဝႃႉ သိုၵ်းၵူဝ်းၵၢင်ႉဢႃႈၼႆ သိုၵ်းၶိူဝ်းၶဝ် သိုၵ်းၶဝ်ၼႆၵေႃႈ တေၵိုင်ႇယူႇၼၼ်ႉၶႃႈၼေႃႈ။ တေၶႂ်ႈမၢႆထိုင်ၸိူင်ႉၼၼ် ၸိူင်ႉႁိုဝ်ၵေႃႈလီ ပီႈၼွင်ႉၶဝ်ဝႃႈ ဢၼ်ပီႈၼွင်ႉၶဝ်ဝႃႈ ဢမ်ႇပႆႇၵိုင်ႇလီႁွင်ႉယဝ်ႉ သိုၵ်းတႆးႁဝ်းၼႆႉ ႁမ်ႉဝႃႈပဵၼ်သိုၵ်းတႆးႁဝ်းၼႆ တႆးႁဝ်းသမ်ႉလႆႈၵူဝ်ၶိုၼ်း။ ဢၼ်ၼႆႉၵေႃႈ ၶႂ်ႈမႅၼ်ႈၼေႃႈၶႃႈၼေႃႈ။ ပေႃးတေဝႃႈ ဢမ်ႇၸႂ်ႈသိုၵ်းတႆး သမ်ႉယူႇၼႂ်းမိူင်းတႆး။ ပေႃးပဵၼ်သိုၵ်းတႆးၼႆ မၼ်းလူဝ်ႇမိူၼ်ၼင်ႇ သိုၵ်းဝႃႉ သိုၵ်းလွႆၶဝ်ႁႃႉၼႆ ၶဝ်ၵေႃႈၶတ်းၸႂ် ပူၵ်းပွင်ၸိူဝ်ႉၶိူဝ်းၶဝ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ဢၼ်ပီႈၼွင်ႉၶဝ် မီးတၢင်းႁၼ်ထိုင်သေလႄႈ တႅမ်ႈမႃးၼၼ်ႉၵေႃႈ ၸႂ်ႈယူႇ ၸႂ်ႈယူႇ။ သင်ၸိူဝ်ႉႁဝ်းၶႃႈယွမ်းႁပ်ႉ သင်ႁဝ်းၶႃႈဢမ်ႇယွမ်းႁပ်ႉၵေႃႈ တေဝႃႈ သူၼႆႉ ဢမ်ႇႁဵတ်းသင်လႆႈ မီးတႄႇမေႃတႅမ်ႈသေ တႅမ်ႈၼႄ တႅမ်ႈဝႃႈ ဢွၵ်ႇမႃးလၢႆႉသူတ်း ဢွၵ်ႇမႃးထၢႆႇၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးလၢတ်ႈတၢင်း တိၵ်ႉတွၵ်ႉ ၾဵတ်ႉပုၵ်ႉ ယူႇထုပ်ႉ သူၼႆႉ ဢမ်ႇမီးလွင်ႈသင်ၼႆၵေႃႈ မီးၼၼ်ႉၶႃႈၼေႃႈ။ ၵေႃႈမႅၼ်ႈယူႇ သိုဝ်ႈၽႂ်သိုဝ်ႈမၼ်းၶႃႈၼေႃႈ။ မိူၼ်ၼင်ႇၶႃႈၵေႃႉၼိုင်ႈ ၵႆႉမႃးပၼ်တၢင်းထိုင် ၵူႈၵူၼ်းၵေႃႈ ဢမ်ႇႁဵတ်းၵၢၼ်ဝၢၼ်ႈၵၢၼ်မိူင်းဢီႈသင် ဢမ်ႇလႆႈၸွႆႈထႅမ် ဢၼ်လႂ်ဢၼ်ၼႃႈႁူဝ်ပၢၵ်ႇတဵမ်ၶႃႈၼေႃႈ။ မီးတႄႇတၢင်းလၢတ်ႈၵူၺ်း။ ဢၼ်ၼႆႉၵေႃႈ ၶႃႈယွမ်းႁပ်ႉၶႃႈတႄႉ။ ၶႃႈယွမ်းႁပ်ႉဝႃႈ ၶႃႈပဵၼ်ၵူၼ်းလၢတ်ႈလၢႆလၢႆၵူၺ်း။ ၶႃႈဢမ်ႇပႆႇလႆႈၸွႆႈထႅမ် ၵၢၼ်ၼႂ်းတူဝ်ဝူင်းၵူၼ်း ဢၢၼ်ႇႁူဝ်လၢၼ်ႉႁူဝ်သႅၼ်ဢီႈသင် ၶႃႈဢမ်ႇပႆႇလႆႈၸွႆႈၵူၼ်း ပူၵ်းပွင်ၽၢႆႇပၢႆးပိင်ႇၺႃႇ ၶုၼ်မုၼ်းၶိုၵ်ႉၶႅမ်ႉ ၶိုၼ်ႈယႂ်ႇမႂ်ႇသုင်မႃး ယွၼ်ႉပိူဝ်ႈၶႃႈ ဢမ်ႇပႆႇမီး ဢမ်ႇပႆႇပဵၼ်ၶႃႈၼေႃႈ။ ၸိူဝ်းၼႆႉ ၶႃႈယွမ်းႁပ်ႉ။ ၵူၺ်းၵႃႈ ဢၼ်ဝႃႈၶဝ်ဢမ်ႇႁဵတ်းတႃႇဝၢၼ်ႈ ဢမ်ႇႁဵတ်းတႃႇမိူင်း ဢမ်ႇႁဵတ်းတႃႇၸိူဝ်ႉတႃႇၶိူဝ်း ၵူၺ်းၵႃႈ မၢင်ၸိူဝ်းၼၼ်ႉ ၶဝ်ၵေႃႈယင်းႁဵတ်း ပဵၼ်လႆႈယူႇၵမ်ႈၽွင်ႈၼၼ်ႉၶႃႈၼေႃႈ။ ဢမ်ႇဝႃႈၽၢႆႇပီႈၼွင်ႉၶူဝ်းၶဵဝ်ၵေႃႈ ၶဝ်ၵေႃႈယင်းပိုတ်ႇႁူင်းႁဵၼ်း သွၼ်ပၼ်လိၵ်ႈတႆးႁဝ်းၶႃႈ မၢင်တီႈမၢင်တၢင်းၵေႃႈ ယင်းႁဵတ်းလႆႈယူႇၶႃႈၼႃႇၼေႃႈ မၢင်တီႈမၢင်တၢင်း။ ပွတ်းဢွၼ်ႇတွၼ်ႈၼႆႉ ႁဵတ်းပၼ်ဝၢၼ်ႈမိူင်းႁဝ်းၶႃႈ မီးလွင်ႈၵတ်းယဵၼ်ၼႆၵေႃႈ ႁဵတ်းပဵၼ်လႆႈယူႇၶႃႈၼေႃႈ ပဵၼ်တီႈပဵၼ်တွၼ်ႈ။ ၸိူဝ်းၼႆႉၵေႃႈ လႆႈဝႃႈ တီႈၶဝ်ၸဝ်ႈႁဵတ်းလႆႈၶႃႈၼေႃႈ။ ၽၢႆႇပီႈၼွင်ႉၶူဝ်းလၢႆးၼႆႉၵေႃႈ ယင်းႁဵတ်းပၼ် တွၼ်ႈတႃႇၸိူဝ်ႉၶိူဝ်းၶႃႈ ၵႃႈၼင်ႇဢၼ်ၶဝ်ပွင်ပဵၼ်လႆႈၵေႃႈ ယင်းႁဵတ်းလႆႈမႃး ႁဵတ်းပဵၼ်မႃးယူႇၵမ်ႈၽွင်ႈၶႃႈၼေႃႈ။ လွင်ႈတၢင်းၸိူဝ်းၼႆႉ သမ်ႉဝႃႈၵူၼ်းမိူင်းၶႃႈ လႆႈမႃးသေႇမႃးၼႄးမႃးဝႃႈသေတႃႉၵေႃႈ ၶဝ်ၸဝ်ႈၵေႃႈ ႁဵတ်းလႆႈယူႇၵမ်ႈၽွင်ႈ။ ဢမ်ႇပႆႇတဵမ်ႁူဝ်ပၢၵ်ႇသေတႃႉၼႆၵေႃႈ 50 50 ၵေႃႈ ပဵၼ်တီႈပဵၼ်တၢင်းၵေႃႈ ႁဵတ်းပဵၼ်လႆႈယူႇၶႃႈၼေႃႈ။ ၵူၺ်းၵႃႈ ၸိူဝ်းႁဝ်းၶႃႈ မႃးထတ်းသၢင် မႃးသေႇမႃးၼႄး မႃးလၢတ်ႈယူႇၵူႈမိူဝ်ႈဝၼ်းၼႆႉ 50 50 ၼႆႉ ႁဝ်းၶႃႈဢမ်ႇပႆႇလႆႈႁဵတ်းသင်ၶႃႈ။ 50 ၼႆႉ ႁဝ်းၶႃႈဢမ်ႇပႆႇႁဵတ်း။ တႃႇ 50 ၼႆႉ ႁဝ်းၶႃႈႁဵတ်းယဝ်ႉ။ တႃႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၶိူဝ်းၼႆႉ ႁဝ်းၶႃႈဢမ်ႇပႆႇ တွၼ်ႈတႃႇၶႃႈတႄႉ ဢမ်ႇပႆႇလႆႈႁဵတ်းၶႃႈ။ 50 ၵေႃႈ ဢမ်ႇပႆႇလႆႈႁဵတ်း။ ပိူဝ်ႇသဵၼ်ႇမၼ်းၵေႃႈ ၶႃႈဢမ်ႇပႆႇလႆႈႁဵတ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၺ်းၵႃႈ ဢၼ်ၶႃႈလၢတ်ႈမႃးတႄႉ လႆႈဝႃႈ လၢတ်ႈမႃးၼမ်ယဝ်ႉၶႃႈ။ ၵၢၼ်တႃႇၸိူဝ်ႉၶိူဝ်း တႃႇဝၢၼ်ႈမိူင်း တႃႇႁဝ်းၶႃႈတေပွင်ႇၸႂ်ၼိူဝ်ၵၼ် တႃႇႁဝ်းၶႃႈတေႁၵ်ႉၵၼ် တႃႇႁဝ်းၶႃႈတေၸွႆႈထႅမ်ၵၼ်ၼၼ်ႉ ၶႃႈတႄႉလႆႈဝႃႈ ၶႃႈလၢတ်ႈမႃးၼႆႉ ၶႂ်ႈဝႃႈ ပေႃးႁူဝ်ပၢၵ်ႇၼႆႉ ၶႃႈလၢတ်ႈမႃးယဝ်ႉၶႃႈ မွၵ်ႈ 80 ပိူဝ်ႇသဵၼ်ႇၶႃႈၼေႃႈ။ ၵူၺ်းၵႃႈ တွၼ်ႈတႃႇတေၸွႆႈၼၼ်ႉ ၶႃႈၼႆႉ ပိူဝ်ႇသဵၼ်ႇမၼ်းၵေႃႈ ယင်းပႆႇမီးၶႃႈ။ ပေႃးလၢတ်ႈတႅၵ်ႈၸိူဝ်းပိူၼ်ႈယၢမ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်းမႃးတႄႉတႄႉဝႃႈၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆလႄႈ ၸိူင်ႉႁိုဝ်ၵေႃႈလီ တႃႇတေထတ်းပိူၼ်ႈၵေႃႈ ႁူႉတူဝ်ၶိုၼ်းသေလႄႈ ထတ်းယူႇၶွင်ၵဝ်။ တႃႇတေၽႅၼ်ထတ်းၸတ်းမႄးၼႆႉၵေႃႈ ဢမ်ႇၸႂ်ႈၽွၼ်းလီတွၼ်ႈတႃႇၶႃႈ၊ ပဵၼ်ၽွၼ်းလီတႃႇၵူၼ်းတင်းၼမ်ၵူၺ်းၶႃႈၼေႃႈ။ ယွၼ်းႁႂ်ႈၽူႈယႂ်ႇၵူၼ်းလူင် ၽူႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်းၶဝ် ပွင်ႇၸႂ်ပၼ်ၶႃႈ။ ၵၢၼ်တီႈဢၼ်တၢင်းႁၼ်ထိုင်ၵူၼ်းမိူင်းၼႆႉ မၼ်းၵေႃႈပဵၼ်တၢင်းၶၢင်ႇၵၢၼ်မိူင်းယူႇၶႃႈ။ ဢၼ်ၶဝ်ဝႃႈ ႁဵတ်းလႄႈ ဢမ်ႇပႆႇၵိုင်ႇတၢၼ်ႇႁပ်ႉ ႁွင်ႉဝႃႈသိုၵ်း ပဵၼ်သိုၵ်းတႆးလႃႇၼႆ ၵႂၢမ်းၶေႃႈၼႆႉ ယုမ်ႇယမ်ဝႃႈ ပေႃးသိုၵ်းတႆးႁဝ်းၶႃႈ ဢမ်ႇဝႃႈၽၢႆႇႁွင်ႇၽၢႆႇၸၢၼ်းယိၼ်းၼႆၵေႃႈ မိူၼ်ၼင်ႇတေတိူဝ်ႉဢူၵ်းတိူဝ်ႉၸႂ်ဝႆႉ။ ပေႃးၶႃႈဢမ်ႇထတ်းသၢင်လီလီ ပေႃးထတ်းသၢင်လီလီၼႆ ယႃႇပေတိူဝ်ႉၸႂ်ၶႃႈ။ ဢမ်ႇပႆႇၵိုင်ႇလီႁွင်ႉသိုၵ်းတႆးမႃးၼၼ်ႉ မၼ်းမၢႆထိုင်ၵႂၢမ်းပဵၼ်လၢႆလွင်ႈပုၼ်ႉၶႃႈ။ တီႈဢၼ်ပဵၼ်သိုၵ်းတႆးသေလႄႈ တႆးႁဝ်းသမ်ႉ ၶိုၼ်းလႆႈၵူဝ်ၶိုၼ်းၼႆၵေႃႈ ၸွင်ႇမၼ်းၵိုင်ႇလီပဵၼ်သိုၵ်းတႆးၶႃႈလႃႇ။ ပေႃးပဵၼ်သိုၵ်းတႆးႁဝ်းတႄႉတႄႉၼႆ ႁဝ်းၶႃႈဢမ်ႇလႆႈၵူဝ်မၼ်းၶိုၼ်းၶႃႈ ၸႂ်ႈၶႃႈ။ ပေႃးပဵၼ်သိုၵ်းတႆးႁဝ်းတႄႉတႄႉ တွၼ်ႈတႃႇၵူၼ်းမိူင်းႁဝ်းၶႃႈ တေမႃးသေၼၼ်ႉ သင်ဝႃႈမွၵ်ႈႁူဝ်ပၢၵ်ႇၼႆႉ မီးပိူဝ်ႇသဵၼ်ႇမၼ်းၵေႃႈ လႆႈၵျႃႉၶႃႈ ၼၼ်ႉတႄႉ လႆႈဝႃႈမၼ်းပဵၼ်သမတၢင်းဝႆႉ။ ဝၼ်းမိူဝ်ႈၼႆႉ ၵူၼ်းဢၼ်ဝႃႈႁင်းတပ်ႉသိုၵ်းႁဝ်းၶိုၼ်း သေၼႄတပ်ႉသိုၵ်းႁဝ်းၶိုၼ်းၼႆႉ မီးၵႃႈၶႃႈလႃႇ။ ပေႃးႁူဝ်ပၢၵ်ႇၼႆႉ ၶႃႈဝႃႈ မီးၶႃႈ 70 ပိူဝ်ႇသဵၼ်ႇ 50 ပိူဝ်ႇသဵၼ်ႇ 80 ပိူဝ်ႇသဵၼ်ႇၼႆႉ မီးၶႃႈ။ ႁဵတ်းလႄႈ မီးၸိူဝ်းၼႆႉမႃးလႃႇၼႆ ဢၼ်ၵူၼ်းမိူင်းၶႃႈၶိုၼ်း ဝႃႈႁင်းတပ်ႉသိုၵ်းႁဝ်းၼႆႉ မၼ်းဝႃႈႁႂ်ႈတပ်ႉသိုၵ်းၶႃႈ ပွင်ႇၸႂ်လွင်ႈၽွမ်ႉႁူမ်ႈၶႃႈ။ ဢၼ်တီႈၵူၼ်းမိူင်းၶႃႈ ၵၢင်ႇၵႃႈ ဝူၼ်ႉဢၼ်လႂ်ၵေႃႈ ဢမ်ႇမႃးဢၼ်လႂ်ၼႆႉ ယွၼ်ႉပိူဝ်ႈႁဝ်းၶႃႈ ပႆႇႁူမ်ႈၵၼ်ၼႆၵူၺ်း။ ၶႃႈလႆႈႁၼ်ထိုင်ၸိူင်ႉၼႆ။ ပေႃးပဵၼ်တပ်ႉသိုၵ်းတႆးႁဝ်းၶႃႈၼႆႉ ႁဵတ်းမိူၼ်ပိူၼ်ႈၶႃႈလႄႈ ၸၢဝ်းၶိူဝ်းၼႂ်းမိူင်းတႆးၼႆႉ ပလွင်ၵေႃႈ ဢမ်ႇမီးသွင်ၸုမ်းၶႃႈၼေႃႈ၊ ဝႃႉၵေႃႈ ဢမ်ႇမီးသွင်ၸုမ်းၶႃႈ။ ၵူႈပွၵ်ႈၼႆႉ ယင်းမီးသွင်ၸုမ်းၼႆၶႃႈၼေႃႈ။ ၶႃႈယိၼ်းပိူၼ်ႈလၢတ်ႈၼႄ ၼႂ်းတိၵ်ႉတွၵ်ႉၼၼ်ႉ ၵူႈပွၵ်ႈၼႆႉ မီးဝႃႉလမ် ဝႃႉလႅင်ၼႆၶႃႈၼႃႇၼေႃႈ။ ဝႃႉလမ် ဝႃႉလႅင်ၵေႃႈ ဢမ်ႇမႅၼ်ႈၵၼ်ၶႃႈ ၵူႈပွၵ်ႈ။ တေႃႈလဵဝ်တႄႉ ဝႃႉလမ် ဝႃႉလႅင် ဢမ်ႇမႅၼ်ႈၵၼ်ၼေႃႈ ၶႃႈဢမ်ႇႁၼ်ၼေႃႈ ဢမ်ႇၸႂ်ႈၶႃႈ။ ၵမ်းၼႆႉ ပဢူဝ်းၵေႃႈ မီးသွင်ၸုမ်းၶႃႈၼေႃႈ။ ၸုမ်းၼိုင်ႈၵေႃႈ ႁဵတ်းပူႇၸႂ်ၸိတ်ႉ၊ ၸုမ်းၼိုင်ႈၵေႃႈ ဢမ်ႇႁဵတ်းပူႇၸႂ်ၸိတ်ႉ။ ဢၼ်ၼႆႉၵေႃႈ ၸွင်ႇမႅၼ်ႈၵၼ်ၶႃႈ။ ပေႃးမီးသွင်ၸုမ်းၵေႃႈ ပဢူဝ်းၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ်ၶႃႈ။ သိုၵ်းပဢူဝ်းၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ်ၶႃႈၼေႃႈ။ သိုၵ်းတႆးႁဝ်းၶႃႈ ၶူဝ်းၶဵဝ်ၶူဝ်းလၢႆးၵေႃႈ မီးသွင်ၸုမ်းၵေႃႈ မၼ်းဢမ်ႇမႅၼ်ႈၵၼ် ႁဵတ်းၼႆၶႃႈ။ ႁဝ်းယင်းပႆႇဝႃႈ ဢၼ်ၵႆႉပူႇၸႂ်ၸိတ်ႉၶႃႈလႃႈ။ ၵမ်းၼႆႉ သင်ဝႃႈ ၶူဝ်းၶဵဝ် ဢမ်ႇမီးၶူဝ်းၶဵဝ်ၶူဝ်းလၢႆး ႁဝ်းမႃးပဵၼ်ဢၼ်လဵဝ်ၵၼ်ၼေႃႈၼႆႉ တိုၵ်ႉမီးထႅင်ႈ ဢၼ်ၶႄႉလႅင်း ပဵၼ်ပူႇၸႂ်ၸိတ်ႉၼႆၵေႃႈ ၶဝ်ယင်းတိုၵ်ႉႁၵ်ႉၸိူဝ်ႉႁၵ်ႉၶိူဝ်းယူႇ။ ၵႂႃႇႁဵတ်းပူႇၸႂ်ၸိတ်ႉသေတႃႉၵေႃႈ ပေႃးၶဝ်ယင်းဢမ်ႇမႃးယိုဝ်းၶိုၼ်း သိုၵ်းႁဝ်းၶိုၼ်းၼႆၵေႃႈ လႆႈဝႃႈလီယူႇၶႃႈၼႃႇ။ မိူၼ်ၼင်ႇပီႈၼွင်ႉပဢူဝ်း ၵႂႃႇႁဵတ်းသိုၵ်းပူႇၸႂ်ၸိတ်ႉသေလႄႈ ၶိုၼ်းမႃးယိုဝ်းပဢူဝ်းၶိုၼ်းၼၼ်ႉ ၸွင်ႇၶဝ်ႁၼ်လီၶႃႈ ၵူၼ်းမိူင်း။ ၵူၼ်းမိူင်းၵေႃႈတေဝႃႈ ၽႃႇသိူဝ်ႇဢမ်ႇႁူမ်ႈၵၼ်လႆႈ ဢမ်ႇၵႃးၼႆ သမ်ႉၵႂႃႇႁဵတ်းသိုၵ်းပူႇၸႂ်ၸိတ်ႉသေ ဢမ်ႇၶိုၼ်းမႃးယိုဝ်းသိုၵ်းပဢူဝ်းၶိုၼ်းၼႆ ပီႈၼွင်ႉၵူၼ်းမိူင်းပဢူဝ်းၵေႃႈ တေဢမ်ႇပေႃးၵျိူၵ်ႈၶႃႈ ၸိူင်ႉၼႆ။ ၶႃႈထိုင်ဝႃႈ တေဢမ်ႇပေႃးၵျိူၵ်ႈ ဢမ်ႇၵႃးၶႃႈ၊ ဢမ်ႇပေႃးၵျိူၵ်ႈၼႆၵမ်းလဵဝ်ၶႃႈ ၸႂ်ႈၶႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ပေႃးၶႃႈသႄႉၼႄးလွင်ႈသိုၵ်းႁဝ်းၼႆၵေႃႈ မၢင်ပွၵ်ႈမၢင်လႂ် ၶႃႈလီၶေႃးၶူမ်။ ဢၼ်ႁဵတ်းသိုၵ်းႁဝ်းၶႃႈၼၼ်ႉၵေႃႈ မၢင်ပွၵ်ႈမၢင်လႂ် ႁႅင်းၸႂ်ၶဝ်တေၸၢင်ႈတူၵ်း။ ၵူၺ်းၵႃႈ ႁႅင်းၸႂ်ဢၼ်ဝႃႈၼၼ်ႉ ပေႃးၸဝ်ႈၵဝ်ႇႁဵတ်းဢၼ်လီၼႆ ၽႂ်ၶႂ်ႈဝႃႈသင်ဝႃႈၶႃႈ ႁဵတ်းၵႂႃႇတိၵ်းတိၵ်း။ လွင်ႈဢၼ်ပိူၼ်ႈဝႃႈမႃး ပိူၼ်ႈသႄႉၼႄးမႃးၼၼ်ႉ မၼ်းပဵၼ်တႃႇလႅၵ်ႈလၢႆႈဝႆႉ။ မၢင်ပွၵ်ႈမၢင်လႂ် ႁိူၼ်းႁဝ်း ယေးႁဝ်း တီႈလႂ်လူႉ တီႈလႂ်ၵွႆ တေႁႂ်ႈၽႂ်မႃးမေးပၼ်ႁဝ်းၶႃႈ။ မၼ်းပဵၼ်ၸဝ်ႈႁိူၼ်းလူဝ်ႇမေးႁင်းၶိုၼ်းၵူၺ်း ဢမ်ႇၸႂ်ႈၶႃႈ။ ၼႂ်းၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းၶႃႈ တီႈဢၼ် ဢမ်ႇပႆႇထုၵ်ႇပႆႇမႅၼ်ႈၵၼ်လႄႈ ပဵၼ်လွင်ႈဢၼ်ယုပ်ႈယွမ်းမႃးယူႇ တင်းမူတ်းတင်းသဵင်ႈၸိူဝ်းၼႆႉ မၼ်းပဵၼ်တႃႇၵူၼ်းၼႂ်းမိူင်းႁဝ်းၶႃႈ ၼင်ႇၵၼ် ဢွၼ်ၵၼ်မေးၶိုၼ်းၵူၺ်းၶႃႈ။ ပေႃးဢမ်ႇၸႂ်ႈၶိူဝ်းပိူၼ်ႈ ပေႃးဢမ်ႇၸႂ်ႈဝၢၼ်ႈပိူၼ်ႈမိူင်းပိူၼ်ႈၼႆ ၽႂ်ဢမ်ႇမႃးၵဵဝ်ႇၶွင်ႈလွင်ႈဝၢၼ်ႈမိူင်းႁဝ်းသင်သေဢိတ်းၶႃႈၼေႃႈ။ မိူၼ်ၼင်ႇမိူင်းထႆးၼႆ ပိူၼ်ႈမႃးထတ်းသၢင်ၵေႃႈ ပိူၼ်ႈထတ်းသၢင်ၵၼ် ၼႅဝ်းတၢင်းသၢႆၵၢင်ၵၼ်ၼၼ်ႉၵူၺ်းၶႃႈ။ ပိူၼ်ႈၵေႃႈမႃးသႄႉၼႄဝႃႈ တပ်ႉသိုၵ်းတႆး ပွတ်းႁွင်ႇဢမ်ႇလႆႈလွင်ႈ ပွတ်းၸၢၼ်းဢမ်ႇလႆႈလွင်ႈ ၶဝ်ဢမ်ႇဝႃႈၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်တီႈၵူၼ်းႁဝ်းၶႃႈ လီဢွၼ်ၵၼ်ဝႃႈ ႁင်းတပ်ႉသိုၵ်းႁဝ်းၼၼ်ႉ ပီႈၼွင်ႉႁဝ်းၶဝ်တင်းသဵင်ႈ ဢၼ်ႁဵတ်းသိုၵ်းဢမ်ႇဝႃႈ ဢၼ်ႁဵတ်းၵၢၼ်မိူင်းဢမ်ႇဝႃႈ ယႃႇပေၽိတ်းၸႂ်ၶႃႈ။ ပေႃးသူၸဝ်ႈႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆ လူဝ်ႇဝႆႉၸႂ်ၶႃႈ ၵၢင်ႈၵၢင်ႈ မိူၼ်ၼင်ႇ ဝၢၼ်ႈမိူင်းၼၼ်ႉဢေႃႈၶႃႈ။ ဝၢၼ်ႈမိူင်းၼႆႉ မၼ်းၵႅပ်ႈၶႃႈလူး။ ပေႃးႁဵတ်းၵၢၼ်ဝၢၼ်ႈမိူင်းသေလႄႈ သမ်ႉဝူၼ်ႉၵႅပ်ႈ ဝႆႉၸႂ်ၵႅပ်ႈတႄႉ တႃႇႁဝ်းတေႁဵတ်းၵၢၼ်ဝၢၼ်ႈမိူင်း ဢၼ်ႁႂ်ႈႁိူင်းပိူင်းသႂ် ႁႂ်ႈႁိူင်းပိူင်းလႅင်း ပဵၼ်ႁႅင်းလီတွၼ်ႈတႃႇဝၼ်းတၢင်းၼႃႈၼၼ်ႉ ႁဝ်းၶႃႈတေပဵၼ်တေမီးၶႃႈ မီးၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈမႃးတူၺ်းၼႂ်းမိူင်းထႆးၼႆႉ ယင်းမီးလွင်ႈၵတ်းယဵၼ်ၼႆႉ ယင်းမီးၵူၼ်းဢၼ်မႃးထတ်းသၢင်ၵၢၼ်ဝၢၼ်ႈၵၢၼ်မိူင်းတင်းၼမ်ၶႃႈ။ ၽၢၵ်ႇထိုင်ႁႂ်ႈပီႈၼွင်ႉၶဝ် ၽႅၼ်ထတ်းၸတ်းမေး တီႈၽိတ်းပိူင်ႈၶႃႈၼေႃႈ။ တီႈဢၼ်ပႆႇၽိတ်းပႆႇပိူင်ႈၼၼ်ႉ သိုပ်ႇႁဵတ်းသိုပ်ႇသၢင်ႈၵႂႃႇ။ တီႈဢၼ်ယုပ်ႈယွမ်းမႃးတင်းမူတ်းတင်းသဵင်ႈၸိူဝ်းၼၼ်ႉ ပဵၼ်တွၼ်ႈသွၼ် ဝၼ်းတၢင်းၼႃႈ ယႃႇႁႂ်ႈလႆႈယုပ်ႈယွမ်းထႅင်ႈ။ ႁႂ်ႈမီးလွင်ႈၵႅၼ်ႇၶႅင်ႁႅင်းယႂ်ႇမႃးၼၼ်ႉ မီးတႄႇလွင်ႈၽွမ်ႉႁူမ်ႈၵူၺ်း။ ၵူႈဝၢၼ်ႈၵူႈမိူင်း ၵူႈၸိူဝ်ႉၵူႈၶိူဝ်းၼႆႉ ပေႃးဢမ်ႇမီးလွင်ႈၽွမ်ႉႁူမ်ႈၵေႃႈ မၼ်းတိုၼ်းတႅၵ်ႇၵၼ် မၼ်းတိုၼ်းသုၵ်ႉယုင်ႈ ဢမ်ႇယဝ်ႉဢမ်ႇဝၢႆးသေပွၵ်ႈ ၸိူဝ်းၼႆႉၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် ယူႇလီမီးငႃႇ မီး